မၢင်ပွၵ်ႈပွၵ်ႈ ၸၢတ်ႈပၢၼ်ဢၼ်ဝႃႈၼႆႉၵေႃႈ ဢမ်ႇလႆႈငၢႆႈမိူၼ်ၼင်ႇတီႈဝူၼ်ႉဝႆႉလေႃႇၼႃႇ။ မၢင်ဝၼ်းၵေႃႈတုၵ်ႉမႆႈ မၢင်ဝၼ်းၵေႃႈႁႆႈၶူဝ် ၵူၺ်းၵႃႈ ၸိူင်ႉႁိုဝ်ၵေႃႈ ဢဝ်ၸၢတ်ႈပၢၼ်ပူၼ်ႉမႃးလႆႈယူႇၵူႈဝၼ်းၵူၺ်း။ ၸၢတ်ႈပၢၼ်ၵူၼ်းႁဝ်း မၼ်းမီးၶၢဝ်းယၢမ်းတီႈသုတ်းသဵင်ႈၶွင်မၼ်း။ ယႃႇသႂ်ႇၸႂ်ၶေႃႈၵႂၢမ်းၵူၼ်းတၢင်ႇၵေႃႉၼႃႇပူၼ်ႉသေ လိုမ်းႁဵတ်းပႅတ်ႈဢၼ်ၸဝ်ႈၵဝ်ႇထုၵ်ႇလႆႈႁဵတ်း ပိူင်တႅၵ်ႈမၼ်း။ လူင်မွၵ်ႇၼၼ်ႉ သင်ထိုင်ၶၢဝ်းယၢမ်းမၼ်းၵီႈၸိုင် ပိၵ်ႉသမ်ႉဝႃႈ ဢမ်ႇမီးၵူၼ်းမႃးပၵ်းယၵ်ႉၼူမ်သေတႃႉ ဢမ်ႇဝႃႈၸိူင်ႉႁိုဝ် မၼ်းၼႆၵေႃႈ တိုၼ်းၵီႈႁွမ်ယူႇ။ သင်ၸိူဝ်ႉဝႃႈ မၼ်းပဵၼ်မွၵ်ႇဢၼ်သၢႆၽၼ်းတိုၼ်းမီးဢၢႆႁွမ်။ ၵူၼ်းႁဝ်းၵေႃႈတေႃႈၼၼ် ၸၢတ်ႈပၢၼ်ဢၼ်ဝႃႈၼႆႉ မီးၵူၼ်းယုၵ်ႉယွင်ႈၵေႃႈယဝ်ႉ ဢမ်ႇမီးၵူၼ်းပၼ်ႁႅင်းၵေႃႈယဝ်ႉ ၵူၺ်းၵႃႈ သင်ႁဝ်းမီးတၢင်းၶတ်းၸႂ် ႁဵတ်းသၢင်ႈယူႇၸိုင် ဝၼ်းၼိုင်ႈမႃး ၵူၼ်းတၢင်ႇၵေႃႉၶဝ် ႁူႉၸၵ်းလႄႈ မေႃဢဝ်ၸႂ်သႂ်ႇသူမႃးၵူၺ်း။ ၵွပ်ႈၼၼ် ၸဝ်ႈၵဝ်ႇထုၵ်ႇလႆႈၶိုင်သၢင်ႈႁဵတ်းၸိူင်ႉႁိုဝ်ၼႆၵေႃႈ ယႃႇၵုမ်ႇဢဝ်ၵူၼ်းတၢင်ႇၵေႃႉ မႃးပဵၼ်ၵေႃႉပၼ်ႁႅင်းသူလႄႈ ႁဵတ်းႁၢႆႉၼမ်ႉၸႂ်သူ။ ၸိူင်ႉႁိုဝ်ၵေႃႈ ၶတ်းၸႂ်ႁဵတ်းႁႂ်ႈတူဝ်ၸဝ်ႈၵဝ်ႇ ပဵၼ်ၵေႃႉပၼ်ႁႅင်းလႄႈ မေႃယွင်ႈယေႃးၼမ်ႉၵတ်ႉတူဝ်ၵဝ်ႇၶိုၼ်းသေၵမ်း။